မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ႁၵ်ႉၵူႈၵေႃႉၶႃႈ။ ၽၢႆႇႁဵၼ်း ဢမ်ႇၼၼ်ၵေႃႈ ၵၢၼ်ႁဵၼ်း တူဝ်ၼပ်ႉ 41 14 45 54 ၼႆႉ ပၼ်ၽွၼ်းလီ ၼႂ်းၽၢႆႇၵၢၼ်ႁဵၼ်း ၵၢၼ်ႁဵၼ်းလီ ၺၢၼ်ႇလီ ပိင်ႇၺႃႇလီ ၺၢၼ်ႇၽၢႆ ပိင်ႇၺႃႇၽၢႆ တွင်းၵိုမ်း ပိူၼ်ႈလၢတ်ႈသင်ၵေႃႈဢမ်ႇလိုမ်း။ တႃႇႁဵၼ်းပိင်ႇၺႃႇ တႃႇႁဵၼ်းလိၵ်ႈႁဵၼ်းလၢႆး ႁႂ်ႈပေႃးႁူႉ ႁႂ်ႈပေႃးမေႃ ႁႂ်ႈပေႃးတွင်းၼႆႉ တေလႆႈမီးသၢမ်မဵဝ်း။ သၢမ်မဵဝ်းၼႆႉ တႃ ႁူ သူပ်း။ တႃၵေႃႈတေလႆႈတူၺ်းၵၼ်ၼၼ်ႉ၊ ႁူၵေႃႈတေလႆႈထွမ်ႇၵၼ်ၼၼ်ႉ၊ သူပ်းၵေႃႈတေလႆႈဝႃႈတီႈၼၼ်ႈ။ ပေႃးၸိူင်ႉၼႆ ၸင်ႇၵၢၼ်ႁဵၼ်းႁဝ်းၶႃႈ ၸဵဝ်းယဝ်ႉ ၸဵဝ်းတွင်း တေလႆႈမီးသၢမ်မဵဝ်း ၸွမ်းၸွမ်းၵၼ်။ ၶေႃႈထီႉသွင် ၽိူဝ်ႇတႃႉဝူၼ်ႉယူႇ တႃႉႁဵၼ်း ၼႃႇ၊ ၽိူဝ်ႇတႃႉၼင်ႈႁေဝူၼ်ႉယူႇၼႃႇ တႃႉလုၵ်ႉၵေႃႈႁဵၼ်း၊ ႁဵၼ်းႁႂ်ႈလႆႈမႃး တၢင်းႁူႉတၢင်းမေႃ၊ ႁဵၼ်းႁႂ်ႈလႆႈမႃး ပိင်ႇၺႃႇ၊ ႁဵၼ်းလွင်ႈလႂ်ၵေႃႈလႆႈ။ ၽိူဝ်ႇတႃႉၼင်ႈဝူၼ်ႉယူႇ တႃႉလုၵ်ႉၵႂႃႇႁဵၼ်းလႃႈ။ ၶေႃႈထီႉသၢမ် ၵူၼ်းႁူႉတူဝ် ၸင်ႇဝႃႈၵူၼ်းတိုၼ်ႇ၊ ပေႃးႁူႉတူဝ်ၵေႃႈ ပွင်ႇဝႃႈတိုၼ်ႇၼႃႇ။ ႁူႉတူဝ်ဝႃႈ လူဝ်ႇႁဵၼ်းထႅင်ႈ ပေႃးၵႂႃႇႁဵၼ်းၵေႃႈလႆႈမႃးယဝ်ႉ။ ႁူႉတူဝ်ဝႃႈ လူဝ်ႇငိုၼ်း ပေႃးၵႂႃႇႁႃၵေႃႈလႆႈငိုၼ်း။ ၵူၼ်းႁူႉတူဝ် ပွင်ႇဝႃႈၵူၼ်းတိုၼ်ႇၼႃႇၶႃႈ။ ၶေႃႈထီႉသီႇ တၢင်းႁူႉ တၢင်းႁၼ် ပိင်ႇၺႃႇၼႆႉ မိူၼ်လိူတ်ႈၼႂ်းတူဝ်ၵူၼ်းႁဝ်း။ လိူတ်ႈဢၼ်မီးၼႂ်းတူဝ်ၵူၼ်းႁဝ်း ပေႃးလိူတ်ႈလီ လိူတ်ႈၼမ် ပိူၼ်ႈဝႃႈ ယူႇလီၵိၼ်ဝၢၼ် မီးဢဵၼ်မီးႁႅင်း။ ပေႃးလိူတ်ႈၵႄႇ ႁႅင်းၵႄႇ လိူတ်ႈၵႄႇၵေႃႈ ဢမ်ႇမီးႁႅင်း ပဵၼ်ယေႃးၵႃႇငၢႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းႁူႉၵေႃႈမိူၼ်လိူတ်ႈ ၼႃႇ၊ တၢင်းႁူႉၵေႃႈမိူၼ်လိူတ်ႈ၊ လိူတ်ႈၼႂ်းတူဝ်ၵူၼ်းႁဝ်းၼႆႉ မိူၼ်တၢင်းႁူႉ။ တၢင်းႁူႉပိင်ႇၺႃႇၼမ် ၵေႃႈပဵၼ်ၵူၼ်းဢၼ်မီးပိင်ႇၺႃႇလီ ပိင်ႇၺႃႇၼမ်။ လိူတ်ႈၼႂ်းတူဝ်ၵူၼ်းႁဝ်း ပေႃးမၼ်းၼမ် ပိူၼ်ႈႁွင်ႉဝႃႈလိူတ်ႈတဵမ်၊ ပေႃးမၼ်းၵႄႇ ပိူၼ်ႈႁွင်ႉဝႃႈလိူတ်ႈႁႅင်ႈ လိူတ်ႈယွမ်း လိူတ်ႈဢမ်ႇတဵမ်။ ၵၢၼ်ႁဵၼ်းၵေႃႈ ပိင်ႇၺႃႇတၢင်းမေႃၵေႃႈ မိူၼ်လိူတ်ႈၼႂ်းတူဝ်ၵူၼ်းႁဝ်းၼႃႇၶႃႈ။ လိူတ်ႈၼႂ်းတူဝ်ၵူၼ်းႁဝ်းၼမ်ၵေႃႈ ပဵၼ်ၵူၼ်းယူႇလီၵိၼ်ဝၢၼ် မီးဢဵၼ်မီးႁႅင်း။ တၢင်းႁူႉၼမ်ၵေႃႈ ႁဵတ်းသင်ၵေႃႈၶႅမ်ႉ မီးပၼ်ႁႃၵေႃႈၵႄႈလႆႈ။ လိူတ်ႈၼႂ်းတူဝ် မိူၼ်ပိင်ႇၺႃႇ ဢၼ်ႁဝ်းၶႃႈမေႃ ၼႂ်းပၢႆးဝူၼ်ႉ ဢွၵ်းဢေႃႁဝ်းၶႃႈၼႃႇၶႃႈ။ လိူတ်ႈဢေႇၵေႃႈႁႅင်းဢေႇ၊ ပိင်ႇၺႃႇဢေႇၵေႃႈတၢင်းႁူႉၵႄႇ။ ၶေႃႈထီႉႁႃႈ ၵူၼ်းဢၢၼ်ႇလိၵ်ႈ ယေႃးၵႃႇတၢင်းငိူဝ်ႈတေႁၢႆၼႃႇၶႃႈ။ ၵူၼ်းဢၢၼ်ႇလိၵ်ႈ ၵူၼ်းတူၺ်းလိၵ်ႈ ယေႃးၵႃႇတၢင်းပဵၼ် တၢင်းငိူဝ်ႈၼၼ်ႉ တေႁၢႆၼႃႇၶႃႈ။ ယေႃးၵႃႇငိူဝ်ႈႁၢႆၶႃႈ။ ပေႃးဝႃႈဢၢၼ်ႇလိၵ်ႈ တူၺ်းလိၵ်ႈ ပေႃးၶႂ်ႈယေႃးၵႃႇငိူဝ်ႈႁၢႆ ႁႂ်ႈတူၺ်းလိၵ်ႈၼမ်ၼမ် ႁႂ်ႈဢၢၼ်ႇလိၵ်ႈၼမ်ၼမ်ၶႃႈ။ ၶေႃႈထီႉႁူၵ်း တူၼ်ႈမႆႉၼႆႉ ပေႃးၶႂ်ႈႁႂ်ႈမၼ်းယႂ်ႇသုင် ႁဝ်းၵေႃႈလူဝ်ႇလႆႈၵႆႉလုမ်းလႃး ႁႂ်ႈႁၢၵ်ႈမၼ်းလီၼႃႇၶႃႈ။ တူၼ်ႈမႆႉဢၼ်ႁဝ်းမုင်ႈမွင်းႁႂ်ႈမၼ်းယႂ်ႇ ႁဝ်းၵေႃႈလူဝ်ႇသႂ်ႇပုၺ်ပၼ် သႂ်ႇၽုၼ်ႇပၼ် သႂ်ႇလိၼ်လီပၼ် ႁူတ်းပၼ်ၼမ်ႉ ႁႂ်ႈႁၢၵ်ႈမၼ်းလီၶႃႈ။ ပေႃးႁၢၵ်ႈမၼ်းလီ ၵေႃႈတူၼ်ႈမၼ်းၵေႃႈလီ မႂ်မၼ်းၵေႃႈလီ မိူၼ်ၵၼ်ၶႃႈ။ ၵူၼ်းႁဝ်းၶႃႈ ပေႃးၶႂ်ႈလၵ်းလႅမ် ပေႃးၶႂ်ႈမီးတၢင်းႁူႉ ပေႃးၶႂ်ႈပဵၼ်ၵူၼ်းမီးပိင်ႇၺႃႇ လူဝ်ႇလႆႈၵႆႉႁဵၼ်း ၵႆႉဢၢၼ်ႇလိၵ်ႈ ၵႆႉတူၺ်းလိၵ်ႈ ၵႆႉထွမ်ႇလိၵ်ႈၶႃႈ။ ၶေႃႈထီႉၸဵတ်းၶႃႈ တၢင်းႁူႉလႄႈတူဝ်ထူပ်း လူဝ်ႇၵဵပ်းႁွမ်ၼႃႇၶႃႈ။ တၢင်းႁူႉလႄႈတူဝ်ထူပ်း တၢင်းႁူႉ ပေႃးႁဝ်းႁူႉယဝ်ႉ ႁဝ်းၵေႃႈလူဝ်ႇႁဵတ်းတူဝ်ထူပ်း။ ပေႃးတူဝ်ထူပ်းမီး ၵေႃႈတၢင်းႁူႉဢၼ်ႁဝ်းမေႃမႃး တင်းသွင်မဵဝ်း ပေႃးမႃးႁဵတ်းၵၢၼ်ထူပ်းမိုဝ်း တၢင်းမီးပိင်ႇၺႃႇၼႆၵေႃႈ ၶႅမ်ႉတွၼ်းလိူဝ်ၵဝ်ႇ။ မိူၼ်ၸိူင်ႉႁိုဝ် မိူၼ်ၽႃႉဢၼ်ႁဝ်းၶႃႈႁဵတ်းမႃးၼၼ်ႉ ပေႃးႁဝ်းလပ်ႉၽၢႆၽၢႆ ႁဝ်းလူဝ်ႇၽၼ်းသင်ၵေႃႈ ၶႅမ်ႉၶႃႈ။ မိူၼ်ၼၼ်ၶႃႈ။ တၢင်းႁူႉလႄႈ တူဝ်ထူပ်း လူဝ်ႇၵဵပ်းႁွမ်ၼႃႇၶႃႈ။ ၶေႃႈထီႉပႅတ်ႇ တၢင်းႁူႉၼၼ်ႉ သင်ဝႃႈဢမ်ႇတိူဝ်းတွၼ်းၸိုင် တေႁူၼ်လင်ၼႃႇၶႃႈ။ ယူႇတီႈလႂ် ယူႇၸွမ်းၽႂ် ႁဵတ်းသင်ယူႇ သင်ဝႃႈတၢင်းႁူႉဢမ်ႇတိူဝ်းတွၼ်းၵေႃႈ တေထွႆလင်ၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ႁိမ်းႁွမ်းႁဝ်းယူႇ ဢၼ်ႁဝ်းယူႇၸမ် ၵူၼ်းၸိူဝ်းၼၼ်ႉ ၶဝ်ပဵၼ်ၵူၼ်းဢၼ်ဢမ်ႇမီးတၢင်းႁူႉ။ ပေႃးႁဝ်းယူႇၸမ်ၵူၼ်းဢမ်ႇမီးတၢင်းႁူႉ ႁဝ်းၵေႃႈဢမ်ႇလႆႈတၢင်းႁူႉ။ ပေႃးႁဝ်းဢမ်ႇတူၺ်းလိၵ်ႈ ႁဝ်းၵေႃႈဢမ်ႇလႆႈပိင်ႇၺႃႇ။ ၵွပ်ႈပိူဝ်ႈၼၼ် သင်ဝႃႈယူႇၸမ်သင် တူၺ်းဢဝ်ၼၼ်ႉၶႃႈ။ သင်ႁဝ်းယူႇၸမ်ၵူၼ်းမီးတၢင်းႁူႉ ႁဝ်းၵေႃႈတေလႆႈတၢင်းႁူႉ။ သင်ႁဝ်းႁဵၼ်းလိၵ်ႈ သွၼ်လိၵ်ႈ ႁဵၼ်းလိၵ်ႈ ဢၢၼ်ႇလိၵ်ႈ ႁဝ်းၵေႃႈတေလႆႈတၢင်းႁူႉၶႃႈ။ သင်ဝႃႈႁဝ်းလိၵ်ႈၵေႃႈဢမ်ႇဢၢၼ်ႇ ၵၢၼ်ၵေႃႈဢမ်ႇႁဵတ်း ပိင်ႇၺႃႇၵေႃႈဢမ်ႇႁႃ ၵေႃႈတေထွႆလင်ၵႂႃႇတိၵ်းတိၵ်းၶႃႈ။ ယူႇတီႈလႂ်ၵေႃႈ ပေႃးတၢင်းႁူႉဢမ်ႇတွၼ်းဢမ်ႇတိူဝ်း ၵေႃႈတၢင်းႁူႉၼၼ်ႉ တေႁူၼ်လင် တေထွႆလင်ၶႃႈ။ လူဝ်ႇဝႆႉမိူၼ်ၵၼ်ၶႃႈ။ ႁဵတ်းၵၢၼ် လႄႈ ၼႃႈၵၢၼ် ၵၢၼ်ႁဵၼ်း ၵၢၼ်သွၼ် လႄႈ ၵၢၼ်ႁႃပိင်ႇၺႃႇ ပေႃးၵႂႃႇၸွမ်းၵၼ်လႆႈ ၸိူင်ႉၼႆၸိုင် ၸင်ႇၵွႆႈႁွင်ႉဝႃႈ ၵူၼ်းဢၼ်မီးသၢႆၸႂ်ၼႆၶႃႈဢေႃႈ။ ၵူၼ်းဢၼ်ႁဵတ်းလႆႈသွင်မဵဝ်းၸွမ်းၵၼ် ၵၢၼ်ႁဵၼ်းလႄႈ ၵၢၼ်ငၢၼ်း လူဝ်ႇဝႆႉမိူၼ်ၵၼ်။ ၵႃႈၶၼ် ၵၢၼ်ႁဵၼ်းလႄႈ ၵၢၼ်ငၢၼ်း သွင်ဢၼ်ၼႆႉ ၵႂႃႇၸွမ်းၵၼ်လႆႈၸိုင် ႁဵတ်းၸွမ်းၵၼ်လႆႈၵေႃႈ ပိူၼ်ႈႁွင်ႉဝႃႈ ၵူၼ်းမီးသၢႆၸႂ်ၼႆယဝ်ႉ။ ၶေႃႈထီႉ 10 ပႆယင်းပႆႇလႅတ်း တေလုၵ်ႉလႅၼ်ႈၶေႉၶဵင်ႇပိူၼ်ႈ ႁူႉၵႃႈတေလူမ်ႉ။ ၶႃႁဝ်းယင်းပႆႇၵႅၼ်ႇၶႅင် ႁဝ်းယင်းပႆႇပႆလႅတ်း ႁဝ်းတေလုၵ်ႉလႅၼ်ႈၶေႉၶဵင်ႇပိူၼ်ႈ ႁူႉၵႃႈတေလူမ်ႉ ၼႆၶႃႈ။ ဝူၼ်ႉတူၺ်းဢဝ်ၶႃႈၼေႃႈ။ ၵၢၼ်ႁဵၼ်းတၢင်းႁူႉပိင်ႇၺႃႇ ထွမ်ႇၼမ်ၼမ် ၵေႃႈတေပဵၼ်ၵူၼ်းလၵ်းၶႃႈ။ ႁၼ်ၼမ်ၼမ် ဢၢၼ်ႇလိၵ်ႈၼမ်ၼမ် ၵေႃႈတေပဵၼ်ၵူၼ်းလႅတ်းၶႃႈ။ ၶေႃႈထီႉ 11 ၵူၼ်းၸႂ်ဝႆး ၵူၼ်းၸႂ်ၵျၢမ်း ၵူၼ်းတေႃးသယႂ်ႇ ပဵၼ်ယေႃးၵႃႇတၢင်းပဵၼ် ၼႂ်းၵၢၼ်ႁဵၼ်းၼႆၶႃႈ။ ၵူၼ်းၵေႃႉၼၼ်ႉ မီးယေႃးၵႃႇတၢင်းပဵၼ် ၼႂ်းၵၢၼ်ႁဵၼ်းၼႃႇ ၵၢၼ်သွၼ်ၵၢၼ်ႁဵၼ်းႁဝ်းၶႃႈ။ မၼ်းၸၢင်ႈၵႂႃႇတၢင်းၼႃႈလႄႈ ပေႃးဝႃႈမီးယေႃးၵႃႇ ယေႃးၵႃႇၶဝ်သမ်ႉ ၵူၼ်းၸႂ်ဝႆး ၵူၼ်းၸႂ်ၵျၢမ်း ၵူၼ်းတေႃးသယႂ်ႇ ၸိူဝ်းၼၼ်ႉ ပဵၼ်ၵူၼ်းဢၼ်ပဵၼ်ယေႃးၵႃႇတၢင်းပဵၼ် ၵၢၼ်ႁဵၼ်းယဝ်ႉ။ ၵၢၼ်ႁဵၼ်းၶဝ်ဢမ်ႇၸၢင်ႈၶိုၼ်ႈၼႃႈလႄႈ ယွၼ်ႉၶဝ်မီးတေႃးသယႂ်ႇ ၸႂ်ၵျၢမ်း ၸႂ်ဝႆး ၼၼ်ႉၶႃႈ။ ၶေႃႈထီႉ 12 ပုၵ်းဢွၵ်းဢေႃႁႂ်ႈတိုၼ်ႇယဝ်ႉ ၸင်ႇၵွႆႈလဵပ်ႈႁဵၼ်း ၼႆၶႃႈ။ ႁဝ်းလူဝ်ႇပုၵ်းဢွၵ်းဢေႃႁဝ်း ႁႂ်ႈတိုၼ်ႇၵွၼ်ႇ။ ႁဝ်းတေႁဵတ်းသင် ႁဝ်းတေႁဵၼ်းၸိူင်ႉႁိုဝ် ႁဝ်းတေႁဵၼ်းမဵဝ်းလႂ် ႁဵၼ်းလွင်ႈသင် ပုၵ်းဢွၵ်းဢေႃႁဝ်း ႁႂ်ႈတိုၼ်ႇၵွၼ်ႇ ၸင်ႇၵွႆႈႁဵၼ်း ၼႆၶႃႈ။ ၶေႃႈထီႉ 13 ဢၢၼ်ႇလိၵ်ႈ ႁႂ်ႈမီးၽွၼ်းလီ။ လၢႆးဢၢၼ်ႇလိၵ်ႈ ႁႂ်ႈမီးၽွၼ်းလီ လူဝ်ႇလႆႈဢၢၼ်ႇ တွၼ်ႈထီႉၼိုင်ႈ ႁႂ်ႈၸႅင်ႈၸႅင်ႈလႅင်းလႅင်း ႁႂ်ႈလႅတ်းလႅတ်းသႅဝ်းသႅဝ်း ပွင်ႇၸႂ် လႅင်းၸႂ် တီႈပွင်ႇမၼ်းလီလီ ၶဝ်ႈၸႂ် လူင်ႉလႅင်း လွင်ႈတၢင်းမၼ်းယဝ်ႉ ၸင်ႇၵွႆႈသိုပ်ႇဢၢၼ်ႇ တွၼ်ႈသွင် ၼႆၶႃႈၼႃႇ။ ၵၢၼ်ဢၢၼ်ႇလိၵ်ႈၼႆႉ လူဝ်ႇလႆႈဢၢၼ်ႇတွၼ်ႈထီႉၼိုင်ႈၼႃႇ ႁႂ်ႈပွင်ႇၸႂ် ၶဝ်ႈၸႂ် လႅင်းၸႂ်ယဝ်ႉ လီလီငၢမ်းငၢမ်း ၸင်ႇၵွႆႈသိုပ်ႇဢၢၼ်ႇ ထီႉသွင်ၶႃႈၼႃႇ။ ပေႃးႁဝ်းဢၢၼ်ႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ဢၢၼ်ႇလႆႈၼမ် ဢၢၼ်ႇယဝ်ႉၼမ် ၵူၺ်းၵႃႈ ဢမ်ႇမီးၼမ်ႉတွၼ်းၽွၼ်းလီၶႃႈ။ ၵွပ်ႈပိူဝ်ႈဝႃႈ ဢၢၼ်ႇၽၢၼ်ႇတႃ ဢမ်ႇလႆႈတွင်းဝႆႉ ၼမ်ႉၼၵ်းမၼ်း ၼိူဝ်ႉၵႂၢမ်းမၼ်း လွၼ်ႉမွၼ်းၵႅၼ်ႇ ၼႂ်းလိၵ်ႈၼႂ်းထမ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢၢၼ်ႇလိၵ်ႈ လူဝ်ႇဢၢၼ်ႇ တင်ႈတႄႇတွၼ်ႈထီႉ 1 ၼႃႈထီႉ 1 ၼၼ်ႉ ၶဝ်ႈၸႂ်ပွင်ႇၸႂ် ၸႅင်ႈလႅင်းလီယဝ်ႉ ၸင်ႇၵွႆႈသိုပ်ႇၵႂႃႇ ပဵၼ်ၼႃႈ ပဵၼ်ၼႃႈ ၸိူင်ႉၼၼ်ၶႃႈ။ တေလႆႈၼမ်ႉတွၼ်းၽွၼ်းလီမၼ်းၶႃႈ။ ၶေႃႈထီႉ 14 ၵၢၼ်ဢၢၼ်ႇလိၵ်ႈ လူဝ်ႇမီးသမႃႇထိသုင်။ ၵၢၼ်ဢၢၼ်ႇလိၵ်ႈ ပေႃးႁဝ်းဢမ်ႇဝူၼ်ႉ ဢၢၼ်ႇလၢႆလၢႆဢမ်ႇဝူၼ်ႉ တေပဵၼ်ၶႃႈလိၵ်ႈလၢႆလၢႆၵူၺ်း။ ပေႃးႁဝ်းဢၢၼ်ႇၵႂႃႇတိၵ်းတိၵ်း ပေႃးႁဝ်းဢမ်ႇဝူၼ်ႉၸွမ်း ႁဝ်းၵေႃႈတေပဵၼ်ၶႃႈၶွင်လိၵ်ႈၼၼ်ႉၼႃႇ ၼႃႇ ၶႃႈမၼ်းၵူၺ်း ပဵၼ်ၶီႈၶႃႈမၼ်းၵူၺ်းၼႃႇ။ ပေႃးၸိူင်ႉၼၼ် ႁဝ်းလူဝ်ႇဢၢၼ်ႇ ယဝ်ႉၵေႃႈဝူၼ်ႉၸွမ်း သႂ်ႇၸႂ်ၸွမ်း ႁႂ်ႈပွင်ႇၸႂ်လႅင်းၸႂ်ၵႂႃႇၸွမ်း ၽွၼ်းလီမၼ်း ၸင်ႇတေၵိူတ်ႇၶိုၼ်ႈပၼ်ၵူၼ်းဢၢၼ်ႇလိၵ်ႈၼႃႇၶႃႈ။ ၶေႃႈထီႉ 15 ၵၢၼ်တႃႇတေႁဵတ်းၵၢၼ်ၼၼ်ႉ ႁဵတ်းၵၢၼ်သင်ၵေႃႈ ငၢႆႈယူႇ။ ၵၢၼ်တႃႇတေႁဵတ်းၵၢၼ် ႁဵတ်းၵၢၼ်လီၼၼ်ႉ ယၢပ်ႇ ၼႃႇၶႃႈ။ မိူၼ်ၵူၼ်းလၢတ်ႈၵႂၢမ်းတၢင်ႇၶိူဝ်း ႁဝ်းၶႂ်ႈမေႃၵႂၢမ်းၵူၼ်းတၢင်ႇၶိူဝ်း ပေႃးႁဝ်းၵႂႃႇၶႂ်ႈမေႃၵႂၢမ်းပိူၼ်ႈ မၼ်းၵေႃႈဢမ်ႇယၢပ်ႇ။ မၼ်းမိူၼ်ႁဝ်းတႆးၵေႃႉၵၼ် ႁဵတ်းၵေႃႉၵၼ်။ ပေႃးႁဝ်းႁဵတ်းၵေႃႉၵၼ် ၵူႈဝၼ်းၵူႈဝၼ်း လွင်ႈပွင်ႇၸႂ်ၵေႃႈ တေမီးမႃးၵူၺ်း။ ၵႂၢမ်းပိူၼ်ႈဢၼ်ႁဝ်းၶႂ်ႈမေႃၵေႃႈ ပေႃးႁဝ်းလၢတ်ႈၵူႈဝၼ်း ဢုပ်ႇၵူႈဝၼ်း ယူႇၸမ်ၵူႈဝၼ်း မၼ်းၵေႃႈတေမေႃမႃးႁင်းၵူၺ်းၵူၺ်းၼႃႇၶႃႈ။ ၵၢၼ်ဢၢၼ်ႇလိၵ်ႈၼၼ်ႉ ပေႃးဢၢၼ်ႇၺႃးပပ်ႉလီလီၵေႃႈ မိူၼ်မီးတႆးၵေႃႉလီလီ၊ မိူၼ်လႆႈယူႇၸွမ်းတႆးၵေႃႉလီလီ၊ မိူၼ်လႆႈယူႇၸွမ်းၶူးလီလီ၊ မိူၼ်လႆႈယူႇၸွမ်းသြႃႇလီလီၼၼ်ႉၶႃႈ။ ၶေႃႈထီႉ 17 ၶႃႈ။ ၵူၼ်းဢၢၼ်ႇလိၵ်ႈၼမ် ၵႄႈပၼ်ႁႃလႆႈ။ လုၵ်ႈဢွၼ်ႇႁဵၼ်း ၵျိူၵ်ႈဢၢၼ်ႇလိၵ်ႈ ၵေႃႈမိူၼ်တႃဝၼ်း ဢၼ်တိုၵ်ႉသႂ်သိူင်ႇႁိူင်းၶိုၼ်ႈမႃးတီႈႁူဝ်လွႆတႃဝၼ်းဢွၵ်ႇ ႁူဝ်လွႆၽၢႆႇတၢင်းဢွၵ်ႇၶႃႈ။ ပေႃးဝႃႈ မၢဝ်ႇမၢဝ်ႇသၢဝ်သၢဝ် ၵျိူၵ်ႈဢၢၼ်ႇလိၵ်ႈၼမ် ၼႆၵေႃႈ မိူၼ်ၽွင်းတႃဝၼ်းတိုၵ်ႉၶိုၼ်ႈ 9 မူင်း 10 မူင်း ၸိူင်ႉၼၼ်ၶႃႈ။ ပေႃးဝႃႈ ၵူၼ်းပၢၼ်ၵၢင် ၵျိူၵ်ႈဢၢၼ်ႇလိၵ်ႈ ၵျိူၵ်ႈတူၺ်းလိၵ်ႈၼႆၵေႃႈ မိူၼ်တႃဝၼ်းတဵင်ႈ သႂ်ၸွၼ်ႈငွၼ်း ၽႃႉပၢင်ႇ ၸိုၼ်ႈသႂ်လီၶႃႈ။ သင်ဝႃႈ ၵူၼ်းၶၢဝ်ႉတူၺ်းလိၵ်ႈ ၵျိူၵ်ႈဢၢၼ်ႇလိၵ်ႈၼႆၸိုင် မိူၼ်တႃဝၼ်းဝၢႆႇ ၵူၺ်းၵႃႈမီးသၢႆလႅင်း။ သင်ဝႃႈ ၵူၼ်းထဝ်ႈ ၵျိူၵ်ႈတူၺ်းလိၵ်ႈ ၵျိူၵ်ႈဢၢၼ်ႇလိၵ်ႈၼႆၸိုင် မိူၼ်တႃဝၼ်းၸမ်တေတူၵ်း ၵူၺ်းၵႃႈမီးသၢႆလႅင်း လႄႈၵေႃႈ သၢႆလႅင်းၼၼ်ႉ ပၼ်ၵတ်းၵတ်းယဵၼ်ယဵၼ် လႆႈႁၼ်သၢႆလႅင်း မိူၼ်သီၶမ်းၼၼ်ႉၶႃႈ။ ၶေႃႈထီႉ 18 ၵၢၼ်ႁဵတ်း လႄႈ တင်းၵၢၼ်ႁဵၼ်း လူဝ်ႇလႆႈႁဵတ်းၸွမ်းၵၼ် ၸင်ႇၵွႆႈတေလီၶႃႈ။ ၵူၼ်းဢၼ်လၢတ်ႈဢမ်ႇဝူၼ်ႉၼၼ်ႉ ဢမ်ႇၸႂ်ႈဝႃႈ ၶဝ်ဢမ်ႇမီးၶၢဝ်းယၢမ်းဝူၼ်ႉ၊ ပဵၼ်ၵွပ်ႈ ၶဝ်ဢမ်ႇၸႂ်ႉဢွၵ်းဢေႃၶဝ်ဝူၼ်ႉ လႄႈ ၶဝ်လၢတ်ႈဢွၵ်ႇမႃးယဝ်ႉ ၸင်ႇၵွႆႈဝူၼ်ႉၼၼ်ႉၵူၺ်း။ ၵူၼ်းလၢတ်ႈၵႂၢမ်း ဢမ်ႇၸႂ်ႈဝႃႈ ၶဝ်ဢမ်ႇမီးၶၢဝ်းယၢမ်းဝူၼ်ႉ၊ ပဵၼ်ၵွပ်ႈ ၶဝ်ဢမ်ႇၸႂ်ႉပၢႆးဝူၼ်ႉၶဝ်ဝူၼ်ႉသေ ၸင်ႇၵွႆႈလၢတ်ႈၼၼ်ႉ လႄႈ လၢတ်ႈဢွၵ်ႇမႃးၵူၺ်း ၼႆၶႃႈၼေႃႈ။ ၵူၼ်းၵေႃႉၼိုင်ႈ လႄႈ ၵေႃႉၼိုင်ႈ မီးၵႃႈၶၼ်မိူၼ်ၵၼ်ၶႃႈ။ ဢၼ်သထေးၶဝ်မီးၼၼ်ႉ ႁဝ်းၵေႃႈဢမ်ႇမီး၊ ဢၼ်ႁဝ်းမီး သထေးၶဝ်ၵေႃႈဢမ်ႇမီးၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၵူႈၵေႃႉ ႁဝ်းတင်းၶဝ် မီးၵႃႈၶၼ်မိူၼ်ၵၼ်ၶႃႈ။ ၶေႃႈထီႉ 20 ၶႃႈ။ ဢၼ်ပူၼ်ႉမႃးၼၼ်ႉ သင်ဝႃႈမီးလွင်ႈတိူဝ်ႉၸႂ် မီးႁႄမဵဝ်းမဵဝ်း ပၼ်ႁႃလွင်ႈမႃးတိူဝ်ႉႁူဝ်ၸႂ်ၼမ်ၼႃႇ၊ မီးလွင်ႈပေႃးဝူၼ်ႉမိူဝ်ႈလႂ် ၸဵပ်းၸႂ်မိူဝ်ႈၼၼ်ႉ၊ သင်ဝႃႈမီး ပျႃႉသၼႃႇ ပၼ်ႁႃၸိူဝ်းၼၼ်ႉ ပူၼ်ႉမႃးၼႂ်းၽဝၸၢတ်ႈပၢၼ်ႁဝ်းၸိုင် ႁဝ်းၵေႃႈယႃႇပေဝူၼ်ႉထိုင်မၼ်းလႃႈ လွင်ႈၼၼ်ႉ ဝႆႉမိူၼ်ႁဝ်းၼွၼ်းၽၼ် ဝၼ်းဢၼ်ပူၼ်ႉၵၢၼ်ၼၼ်ႉသေလႃႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းဝူၼ်ႉ ႁဝ်းၵေႃႈတေတိူဝ်ႉၶိူၵ်ႈပၢႆးယူႇလီႁဝ်းၵူၺ်း။ ၵွပ်ႈပိူဝ်ႈၸိူဝ်းၼၼ် ပၼ်ႁႃပျႃႉသၼႃႇဢၼ်ပူၼ်ႉၵႂႃႇ ယႃႇပေၶိုၼ်းဝူၼ်ႉၶႃႈ ႁႂ်ႈလိုမ်းမၼ်းသေလႃႈ။ ဝႆႉမိူၼ်ႁဝ်းၼွၼ်းၽၼ် မိူဝ်ႈဢၼ်ပူၼ်ႉမႃးၼၼ်ႉသေလႃႈ။ ၶေႃႈထီႉ 21 ၼိုင်ႈ တွင်ႉၽႃႉလပ်းသိင်ႇၵႃႈႁိုဝ် ၼိုင်ႈ ႁဝ်းလႆႈႁၼ်လၢဝ်လႅင်းလီ ၵႃႈၼၼ်ႉၶႃႈ။ ၼိုင်ႈ တွင်ႉၽႃႉလပ်းသိင်ႇလီ ၼိုင်ႈ ႁဝ်းႁၼ်လၢဝ်လႆႈလီၶႃႈ။ ႁဝ်းၶႃႈ တူၺ်းပၼ်ႁႃ ပျႅတ်ႉသၼႃႇၼႆႉ မိူၼ်တူၺ်းမဵတ်ႉသၢႆးၼၼ်ႉလႃႈ။ မဵတ်ႉသၢႆးၼၼ်ႉ မၼ်းၼမ်ဝႃႈၼမ် ၵူၺ်းၵႃႈ မဵတ်ႉလဵၵ်ႉ မဵတ်ႉလွၵ်ႉၵူၺ်း ပေႃးလူမ်းထူမ်ႈမၼ်းၵေႃႈ ပိဝ်ႁၢႆၵႂႃႇယဝ်ႉ။ ႁႂ်ႈႁဝ်းဝူၼ်ႉဝႃႈ ပၼ်ႁႃဢၼ်ၵိူတ်ႇမႃး မီးမႃးၼႂ်းၽဝၸၢတ်ႈပၢၼ်ႁဝ်းၵေႃႈ မိူၼ်မဵတ်ႉသၢႆး ယႃႇပေသႂ်ႇၸႂ်မၼ်းၶႃႈလႃႈ။ ပၼ်ႁႃၼမ်မိူၼ်မဵတ်ႉသၢႆးၵေႃႈယဝ်ႉ ႁႂ်ႈပွႆႇမၼ်းသေလႃႈ ပွႆႇဝၢင်းမၼ်းသေၶႃႈလႃႈ။ ၶေႃႈထီႉ 22 မႂ်မႆႉဢၼ်ႁၢင်ႈလီႁၢင်ႈငၢမ်း ယူႇၼိူဝ်တူၼ်ႈလမ်းသုင် သမ်ႉပေႃးလႆႈႁၼ်တူၺ်း ၼၼ်ႉၵေႃႈ ဝၼ်းၼိုင်ႈၸဝ်ႉၸဝ်ႉ ၶဝ်တေလိူင် ႁႅင်ႈႁဵဝ်ႇ ၵၢၼ်ႈမၼ်းတေလုတ်းဢွၵ်ႇတီႈတူၼ်ႈသုင်သုင်မၼ်း တူၵ်းမႃးၼိူဝ်လိၼ်မိူင်းသေ ၼဝ်ႈပဵၼ်လိၼ်ၵႂႃႇၵူၺ်းၼင်ႇၵဝ်ႇ။ ၶႂ်ႈဝႃႈတႄႉ ၵူၼ်းပဵၼ်ၸဝ်ႈပဵၼ်ၶုၼ် ၵႃႈၶဝ်ပႄႉၶတ်း တၼ်းၼိုင်ႈ မီးယႃႇထူးသုင်လႃႈ။ ဝၼ်းၼိုင်ႈမႃး ယႃႇထူးၶဝ်ၵေႃႈ တေဢမ်ႇၸွမ်းၶဝ်လႆႈ။ တူဝ်သင်ႇၶႃႇရၵူၼ်းႁဝ်း ဝၼ်းၼိုင်ႈ ဢမ်ႇဝၼ်းၼိုင်ႈၵေႃႈ တေတၢႆၵႂႃႇပဵၼ်လိၼ်မိူင်းမိူၼ်ၵၼ်ၵူၺ်းၶႃႈ။ ႁႂ်ႈမေႃပွႆႇဝၢင်း ယူႇႁႂ်ႈမီးတၢင်းသိူဝ်းၸႂ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶေႃႈထီႉ 23 ၶႃႈ။ တၢင်းယုမ်ႇယမ်ၼၼ်ႉ ပိူၼ်ႈလၢတ်ႈသင်ၵေႃႈ လွင်ႈယုမ်ႇယမ်မဵဝ်းလႂ်ၵေႃႈယဝ်ႉ ႁႂ်ႈတူဝ်ၸဝ်ႈၵဝ်ႇ မီးသတိ တႃႇသေႇသေၵမ်းၶႃႈ။ ၵွပ်ႈပိူဝ်ႈဝႃႈ တၢင်းယုမ်ႇယမ် တၢင်းလၢတ်ႈပိူၼ်ႈ ဢၼ်ပိူၼ်ႈလၢတ်ႈႁႂ်ႈႁဝ်းယုမ်ႇယမ် ၸိူဝ်းၼၼ်ႉ မၼ်းမီးႁဵတ်ႇလႄႈၽူၼ် မၼ်းမီးဢၵျူဝ်းဢၵျွင်း မၼ်းမီးလွင်ႈတၢင်းမၼ်းၶႃႈ။ ၶေႃႈၵႂၢမ်း ၵူၼ်းမီးပိင်ႇၺႃႇၶဝ်ဝႃႈ ၸူဝ်ႈၸတႃႇၽႃႉ ဢမ်ႇၵျႃႉပဵင်း မိုဝ်းႁဝ်းသွင်ၶွၼ် ၼႆၶႃႈဢေႃႈ။ မႂ်ႇသုင်ၶႃႈ။ သင်ဝႃႈၵျိူၵ်ႈၵၢၼ်ႁဵၼ်းၶႃႈၼႆၵေႃႈ ၵူတ်းႁူဝ်မႆႉမိုဝ်းပၼ်ၼမ်ၼမ်ၶႃႈ။ ၶႃႈတေဢဝ်မႃးဢၢၼ်ႇၼႄၵႂႃႇတိၵ်းတိၵ်းၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးၺၢၼ်ႇပိင်ႇၺႃႇၼမ်ၼမ် ႁႂ်ႈမီးသတိပိင်ႇၺႃႇလီ ၺၢၼ်ႇလီပိင်ႇၺႃႇလီ ႁႂ်ႈမီးတၢင်းႁူႉၼမ်ၼမ် ႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈၽွမ်ႉၵၼ်ၼမ်ၼမ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၶႃႈ။ မႂ်ႇသုင်ၶႃႈ။